ၸိူင်းလွင်ႈမူၼ်ႈတူၼ်ႈၸႂ် ၵေႃႈ တၢင်ႇလူင်းပၼ်လူဢၢၼ်ႇယဝ်ႉထိုင်တွၼ်ႈ 5 ၶႃႈၼေႃႈ။ ၸိူင်းဢွၼ်ႇႁူဝ်ၼႆႉတႄႉၵေႃႈ တင်းမူတ်းမီးယူႇပႅတ်ႇတွၼ်ႈၶႃႈၼေႃႈ။ ထႅင်ႈသွင်သၢမ်တွၼ်ႈ သွင်သၢမ်ဝၼ်းၵေႃႈတေသုတ်း။ ယဝ်ႉၵေႃႈ ၸိူင်းမႂ်ႇၵေႃႈ တိုၵ်ႉၶပ်းတႅမ်ႈ တူၵ်းၶိုင်ႈလိူဝ်ယဝ်ႉၼင်ႇၵဝ်ႇၶႃႈၼေႃႈ။ ၵေႃႈမႅၼ်ႈၽွင်းတိုၵ်ႉ သႂ်ႇၸႂ်သႂ်ႇၶေႃး ဝူၼ်ႉၶပ်းတႅမ်ႈ လႄႈၵေႃႈ ဢမ်ႇပေႃးတၼ်းလႆႈဢတ်းၶလိပ်ႉသင် သဵင်ၵေႃႈ ၸၢင်ႈႁႃၸမ်ၶႅၼ်းၸမ်ၶႅၼ်းမႃးၶႃႈၼေႃႈ။ ပဵၼ်ဝတ်းပဵၼ်ဢၼ်မႃးၵေႃႈ ၶႂ်ႈဝႃႈတင်းလိူဝ်ၼေႃႈၶႃႈဝႃႈ ၵမ်းမႂ်ႇၵမ်းၵတ်း ၽူၼ်သိင်ႇပဵၼ်လၢႆဝူင်ႈလၢႆဝၼ်းႁႂ်ႈၶႃႈၼေႃႈ။ ၸိူင်ႉမႂ်ႇ တူဝ်ထူပ်း ၶဝ်တင်း မေႃသႅင်ၶဵဝ် ၽႃၵၢၼ်ႉ ၸႄႈမိူင်းၶၢင် ၵေႃႈ တင်းတူဝ်ထူပ်းၽွင်ႈႁႄ သဵၼ်ႈတၢင်းသၢႆတၢင်း မူႇဝၢၼ်ႈ ၸိုဝ်ႈဝၢၼ်ႈၸိုဝ်ႈဝဵင်း ယဝ်ႉၵေႃႈ တင်းတႆးၵေႃႉတႆးသႄႈႁႄၵေႃႈ ပဵၼ်သိုၵ်းပိုၼ်းဢွၼ်ႇ ၶွင်လုင်းတင်းပႃႈၽွင်ႈ ဝႃႈ တင်းၶၢဝ်ႇငၢဝ်းၵေႃႈသႄႈၽွင်ႈ လႆႈႁူႉလႆႈငိၼ်းမႃး တင်းသဵင်ႈၵေႃႈ မီးၸိုၼ်ႈၶတ်းၸႂ်ႁႄၵေႃႈ ၶွတ်ႇၽွတ်ႈ တႅမ်ႈပဵၼ်ၸိူင်း သိုၵ်းပိုၼ်းဝၼ်းလင် 30-40 ပီ 40-50 ပီပုၼ်ႉၼႆၵေႃႈ ဝႃႈလႆႈၶႃႈၼေႃႈ။ မၼ်းႁိုင်တေႃႇတေႃႇ ၸဵမ်မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၵေႃႈ ၼင်ႇဝႃႈၶႃႈၼေႃႈ။ မၢင်ၸိူဝ်းမၢင်လွင်ႈမၢင်မဵဝ်းၵေႃႈ တေၸၢင်ႈမီးတီႈၽိတ်းပိူင်ႈႁိုဝ် ဢမ်ႇတွင်းၸိုဝ်ႈဝၢၼ်ႈၸိုဝ်ႈဝဵင်း ၸိုဝ်ႈသၢႆတႃသၢႆတၢင်း သဵၼ်ႈတၢင်းယဝ်ႉ ၼင်ႇၵဝ်ႇၶႃႈၼေႃႈ။ မၢင်တီႈၵေႃႈၼေႃႈ မၢင်ပွၼ်ႉမၢင်တွၼ်ႈၵေႃႈ မၼ်းပဵၼ် ၸိုဝ်ႈဝၢၼ်ႈၸိုဝ်ႈဝဵင်းၵေႃႈ ပဵၼ်ၸိုဝ်ႈတႆးၽွင်ႈ ၸိုဝ်ႈၶၢင်ၽွင်ႈၼႆႁႄၵေႃႈ မၼ်းပဵၼ်ၸႄႈမိူင်းၶၢင် ထုင်ႉမေႃသႅင်ၶဵဝ်ၶႃႈၼေႃႈ။ ၵေႃႈဢဝ်မႃးၶွတ်ႇၽွတ်ႈ ၶိုၼ်းမႄးၸိုၼ်ႈၶတ်းၸႂ်ႁႄ ႁဵတ်းပဵၼ်ၸိူင်းလွင်ႈမူၼ်ႈၵေႃႈဝႃႈလႆႈ ၸိူင်းတၢင်းႁူႉၵေႃႈဝႃႈလႆႈၶႃႈၼေႃႈ။ ၵေႃႈၼၼ်ႉၵေႃႈ လႅပ်ႈတေတၢင်ႇလူင်းပၼ်လႆႈ ဝူင်ႈၼႃႈဝူင်ႈၼႂ်းၶႃႈၼေႃႈ။ လူဝ်ႇလႆႈမႄးထတ်းထွင်ႁႄ ဢဝ်ၶဝ်ႈၶိူင်ႈ ဢဝ်ၶဝ်ႈၼႂ်းဢွၼ်ႊလၢႆႊၶႃႈၼေႃႈ။ ၵေႃႈ ပၢၼ်ဢွၼ်ႇ ထိုင်မႃးတွၼ်ႈ 5 ၵေႃႈ တိုၵ်ႉၵိုတ်းယူႇထႅင်ႈသၢမ်တွၼ်ႈၶႃႈၼေႃႈ။ တင်းပၢၼ်ဢွၼ်ႇ တင်းမူတ်းပႅတ်ႇတွၼ်ႈၶႃႈၼေႃႈ။ တႄႇဝႃႈ မၼ်းမႅၼ်ႈၽွင်းပွႆးႁိုဝ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ၼႂ်းလင်လင်မႃးၼႆႉတႄႉၵေႃႈ မိူၼ်ႁၢင်ႈ ယွတ်ႈတူၺ်းမၼ်းလူင်းၵႂႃႇဢိတ်းၼိုင်ႈယူႇၶႃႈၼေႃႈ။ ၸိူင်ႉႁူဝ်ၼႆႉတႄႉၶႃႈၼႃႇ ၵေႃႈလီလူလီမူၼ်ႈ ၵေႃႈပဵၼ်ၸိူင်ႉလႂ်မူၼ်ႈတူၼ်ႈၸႂ်ထႅင်ႈႁူဝ်ၼိုင်ႈၶႃႈၼေႃႈ။ ၵေႃႈလႆႈတၢင်ႇလူင်းမႃးယဝ်ႉ ႁႃႈတွၼ်ႈယဝ်ႉၼင်ႇၵဝ်ႇ။ ၵေႃႈသိုပ်ႇၶတ်းၸႂ် ၸိုၼ်ႈၶုၵ်းၶူၼ်ႉဝူၼ်ႉၶိုၼ်းတၢင်းလင် ၼႆၵေႃႈ ၶိုၼ်းမႄးဢိင်ၶိုၼ်းပိုၼ်း ဢၼ်လႄႈ ဢွၵ်ႇတႃႈဢွၵ်ႇတၢင်းၼႆၵေႃႈ မီးလွင်ႈ ၵေႃႈၵိူတ်ႇပဵၼ်လွင်ႈမိုတ်ႈၵိုဝ်း ဢဝ်မႃးၶွတ်ႇၽွတ်ႈပဵၼ်ၸိူင်း သၢဝ်ၶၢင်ၸိူဝ်ႉသၢႆတႆးၼႆၵေႃႈ ဝႃႈလႆႈၼေႃႈ။ တႄႇဝႃႈ ၸႂ်ၼဵဝ်ၵႅၼ်ႇၵိုမ်း လွင်ႈႁၵ်ႉပႅင်း ဢၼ်လႆႈပဵၼ်ၶၢဝ်ႇငၢဝ်းႁႄ ပဵၼ်ပိုၼ်းႁႄ တူဝ်ထူပ်းၽွင်ႁႄ ၶွင်လုင်းၶွင်ပႃႈၶွင်ၼႃႉ ၶွင်တႆးၵေႃႉတႆးသႄႈ မၼ်းၵေႃႈပဵၼ်လၢႆတီႈလၢႆဝၢၼ်ႈလၢႆဝဵင်းၶႃႈၼေႃႈ။ ၵေႃႈဢဝ်မႃးၶွတ်ႇၽွတ်ႈၵၼ်ဝႆႉႁႄၵေႃႈ ဝူၼ်ႉဝႃႈတေပဵၼ် ၸိူင်းၶႅမ်ႉႁူဝ်ၼိုင်ႈၼႆၶႃႈၼေႃႈ။ တၢင်ႇၸိုဝ်ႈၸိူင်းဝႆႉတႄႉၵေႃႈဝႃႈ ၸဝ်ႈၶိင်းလူင်ၼႆၶႃႈၼေႃႈ။ မၼ်းၵေႃႈလႆႈဝႃႈ ၸိူင်းႁူဝ်ၼႆႉတႄႉ လႆႈဝႃႈယၢဝ်းဢိတ်းၼိုင်ႈယူႇၶႃႈၼေႃႈ၊ လၢႆလၢႆတွၼ်ႈယူႇ ယၢဝ်းႁႅင်းဝႆႉယူႇၶႃႈၼႃႇ။ ၵေႃႈတေၶတ်းၸႂ် တႅမ်ႈတၢင်ႇလူင်းပၼ်ၵႂႃႇၶႃႈၼေႃႈ။ ၸူဝ်ႈၵႃႈဢၼ်တိုၵ်ႉမီး ၽူႈပၼ်ႁႅင်းၸွမ်းသူင်လူဢၢၼ်ႇ ၽဵတ်ႉ တႆးလႅင်းသႂ်ၵူၼ်းၶိူဝ်းတႆး ၶဝ်ႈတင်း 3 လိူၼ်ပၢႆ ယွတ်ႈဝိဝ်းၵေႃႈလႆႈဝႃႈ 2 လၢၼ်ႉယဝ်ႉၼင်ႇၵဝ်ႇၶႃႈၼေႃႈ။ ၸူမ်းၶွပ်ႈၸႂ်ၼမ်ၼမ်ၶႃႈ။ ပဵၼ်တီႈဢၼ်ပၼ်ႁႅင်းပၼ်ႁႅင်း ၽူႈတႅမ်ႈမႃး ၸွမ်းသူင်လူဢၢၼ်ႇ ၵေႃႈဢမ်ႇထၢင်ႇဢမ်ႇမွင်းမိူၼ်ၵၼ်ၶႃႈၼေႃႈ။ ၸိူင်ႉႁႃႈႁူဝ်ႁူၵ်းႁူဝ် ၵေႃႈ လႆႈယွတ်ႈတူၺ်း ယွတ်ႈဝိဝ်း ယွတ်ႈၵမ်ႉထႅမ်မႃး ၵႃႈၼႆႉၼႆၵေႃႈ လႆႈဝႃႈ ပဵင်းပေႃးႁၢၼ်ႉၸႂ်လီၼႃႇၼႃႇ ၸူမ်းၶွပ်ႈၸႂ်ၶႃႈဢေႃႈ။ မႂ်ႇသုင်ၶႃႈၼေႃႈ။ ထွၵ်ႉသျူဝ်း ၶူဝ်းၼႂ်တႆးလႅင်းသႂ် ဝၼ်းမိူဝ်ႈၼႆႉ။